ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢတ်ႇၼႆၶႃႈၼေႃႈ။ မႆႉဢတ်ႇၶႃႈ မႆႉဢတ်ႇၶႃႈ။ သိုပ်ႇဢဝ်တီႈမၢႆ 11 ၵႂႃႇၶႃႈၼေႃႈ။ ဢေႃႈၶႃႈ ၽ ဢႃပွတ်း တ ၽႅတ်ႉ ၽၢတ်၊ ၽ ဢႃပွတ်း တ ၽႅတ်ႉ ယၵ်း ၽၢတ်ႇ၊ ၽ ဢႃပွတ်း တ ၽႅတ်ႉ ၸမ်ႈ ၽၢတ်ႈ၊ ၽ ဢႃပွတ်း တ ၽႅတ်ႉ ၸမ်ႈၼႃႈ ၽၢတ်း၊ ၽ ဢႃပွတ်း တ ၽႅတ်ႉ ၸမ်ႈတႂ်ႈ ၽၢတ်ႉ၊ ၽ ဢႃပွတ်း တ ၽႅတ်ႉ ယၵ်းၶိုၼ်ႈ ၽၢတ်ႊ။ ၽၢတ် ၽၢတ်ႇ ၽၢတ်ႈ ၽၢတ်း ၽၢတ်ႉ ၽၢတ်ႊ။ မၢႆ 12 ၶႃႈၼေႃႈ။ ၾ ဢႃပွတ်း တ ၽႅတ်ႉ ၾၢတ်၊ ၾ ဢႃပွတ်း တ ၽႅတ်ႉ ယၵ်း ၾၢတ်ႇ၊ ၾ ဢႃပွတ်း တ ၽႅတ်ႉ ယၵ်းၸမ်ႈ ၾၢတ်ႈ၊ ၾ ဢႃပွတ်း တ ၽႅတ်ႉ ၸမ်ႈၼႃႈ ၾၢတ်း၊ ၾ ဢႃပွတ်း ပ ၽႅတ်ႉ ၸမ်ႈတႂ်ႈ ၾၢတ်ႉ၊ ၾ ဢႃပွတ်း တ ၽႅတ်ႉ ယၵ်းၶိုၼ်ႈ ၾၢတ်ႊ။ ၾၢတ် ၾၢတ်ႇ ၾၢတ်ႈ ၾၢတ်း ၾၢတ်ႉ ၾၢတ်ႊ။ မၢႆ 13 မ ဢႃပွတ်း တ ၽႅတ်ႉ မၢတ်၊ မ ဢႃပွတ်း တ ၽႅတ်ႉ ယၵ်း မၢတ်ႇ၊ မ ဢႃပွတ်း တ ၽႅတ်ႉ ယၵ်းၸမ်ႈ မၢတ်ႈ၊ မ ဢႃပွတ်း တ ၽႅတ်ႉ ၸမ်ႈၼႃႈ မၢတ်း၊ မ ဢႃပွတ်း တ ၽႅတ်ႉ ၸမ်ႈတႂ်ႈ မၢတ်ႉ၊ မ ဢႃပွတ်း တ ၽႅတ်ႉ ယၵ်းၶိုၼ်ႈ မၢတ်ႊ။ မၢတ် မၢတ်ႇ မၢတ်ႈ မၢတ်း မၢတ်ႉ မၢတ်ႊ။ မၢႆ 14 ယ ဢႃပွတ်း တ ၽႅတ်ႉ ယၢတ်၊ ယ ဢႃပွတ်း တ ၽႅတ်ႉ ယၵ်း ယၢတ်ႇ၊ ယ ဢႃပွတ်း တ ၽႅတ်ႉ ၸမ်ႈ ယၢတ်ႈ၊ ယ ဢႃပွတ်း တ ၽႅတ်ႉ ၸမ်ႈၼႃႈ ယၢတ်း၊ ယ ဢႃပွတ်း တ ၽႅတ်ႉ ၸမ်ႈတႂ်ႈ ယၢတ်ႉ၊ ယ ဢႃပွတ်း တ ၽႅတ်ႉ ယၵ်းၶိုၼ်ႈ ယၢတ်ႊ။ ယၢတ် ယၢတ်ႇ ယၢတ်ႈ ယၢတ်း ယၢတ်ႉ ယၢတ်ႊ။ ၶေႃႈ 15 လ ဢႃပွတ်း တ ၽႅတ်ႉ လၢတ်၊ လ ဢႃပွတ်း တ ၽႅတ်ႉ ယၵ်း လၢတ်ႇ၊ လ ဢႃပွတ်း တ ၽႅတ်ႉ ၸမ်ႈ လၢတ်ႈ၊ လ ဢႃပွတ်း တ ၽႅတ်ႉ ၸမ်ႈၼႃႈ လၢတ်း၊ လ ဢႃပွတ်း တ ၽႅတ်ႉ ၸမ်ႈတႂ်ႈ လၢတ်ႉ၊ လ ဢႃပွတ်း တ ၽႅတ်ႉ ယၵ်းၶိုၼ်ႈ လၢတ်ႊ။ လၢတ် လၢတ်ႇ လၢတ်ႈ လၢတ်း လၢတ်ႉ လၢတ်ႊ။ ဢေႃႈၶႃႈ လူဢဝ်ငဝ်းၼႆႉၵမ်းၶႃႈၼေႃႈ။ ၶေႃႈ 11 ၽၢတ် ၽၢတ်ႇ ၽၢတ်ႈ ၽၢတ်း ၽၢတ်ႉ ၽၢတ်ႊ။ မၢႆ 12 ၽၢတ် ၽၢတ်ႇ ၽၢတ်ႈ ၽၢတ်း ၽၢတ်ႉ ၽၢတ်ႊ။ မၢႆ 13 မၢတ် မၢတ်ႇ မၢတ်ႇ မၢတ်ႈ မၢတ်း မၢတ်ႉ မၢတ်ႊ။ မၢႆ 14 ယၢတ် ယၢတ်ႇ ယၢတ်ႈ ယၢတ်း ယၢတ်ႉ ယၢတ်ႊ။ ၶေႃႈ 15 လၢတ် လၢတ်ႇ လၢတ်ႈ လၢတ်း လၢတ်ႉ လၢတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ ၵူတ်းလၢႆႉ ၵူတ်းသျႄး ၵူတ်းလၢႆႉ ၵူတ်းသျႄး ၵူတ်းၽႄၶႃႈၼေႃႈ။ သူးတွင်းႁႂ်ႈတိူဝ်းထီႇ ႁႂ်ႈယူႇၵိၼ်ဝၢၼ် မီးငိုၼ်းမီးၶမ်း မၼ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ ၼႂ်းယူႇထုပ်ႉၵေႃႈမီးၶႃႈ၊ သွၼ်ပၼ်လၢႆၶႃႈၼေႃႈ၊ သွၼ်ပၼ်ဝၼ်းလိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ၊ မႂ်ႇသုင်ၶႃႈ။